တွင်ႈတၵ်ႉမႂ်ႇသုင်ထိုင် တင်းမူတ်းတင်းသဵင်ႈယူႇၶႃႈဢေႃႈ။ ပုၼ်ႈတႃႇၼႂ်းငဝ်းႁၢင်ႈသဵင်ဢၼ်ၼႆႉၵေႃႈ ၶႃႈတေမႃးဢၢၼ်ႇၼႄပၼ် ပၵ်းပိူင်ဢၼ်မီးဝႆႉၼႂ်းပပ်ႉပၵ်းပိူင်ဢုပ်ႉပိူင်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁွင်ႈၵၢၼ်လွင်ႈဢုပ်ႉပိူင်ႇၼႂ်းမိူင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်ဢိတ်းဢွၵ်ႇဝႆႉမိူဝ်ႈပီ 2017 ပုၼ်ႉၶႃႈဢေႃႈ။ ပုၼ်ႈတႃႇၼႂ်းၼႆႉတႄႉၵေႃႈ ၶႃႈတေဢၢၼ်ႇၼႄသွင်တွၼ်ႈၵၼ်ၶႃႈ။ မၢႆ 1 တႄႉၵေႃႈပဵၼ် တွၼ်ႈသၢင်ႈလၵ်းၶွင်ႇသီႇၶႃႈ။ တွၼ်ႈမၢႆ 2 မႃးၵေႃႈပဵၼ် ၵၢၼ်မိူင်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ႁဝ်းမႃးထွမ်ႇငိၼ်းတူၺ်း ၵႂၢမ်းသင်ႇ ၸွမ်သိုၵ်းယွတ်ႈသိုၵ်း ႁူဝ်ပေႃႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢွၼ်တၢင်းၶႃႈၼေႃႈ။ ၵၢၼ်ဢုပ်ႉပိူင်ႇဢၼ်ဝႃႈၼႆႉ တင်ႈတႄႇႁိူၼ်းၼိုင်ႈလင် ဝၢၼ်ႈၼိုင်ႈလုၵ်ႈ တေႃႇထိုင် မိူင်းၼိုင်ႈလုၵ်ႈၼၼ်ႉ တိုၼ်းမီးၵၢၼ်ဢုပ်ႉပိူင်ႇၽွင်းငမ်း။ ဢုပ်ႉပိူင်ႇဢၼ်ဝႃႈၼၼ်ႉ လူဝ်ႇဢုပ်ႉပိူင်ႇၵူၼ်း ဢုပ်ႉပိူင်ႇၸွမ်းၵူတ်းမၢႆ ၶေႃႈႁၢမ်ႈတၢပ်ႈ ဝၢၼ်ႈ ဢိူင်ႇ မိူင်း။ ႁိူၼ်းၼိုင်ႈလင် ဝၢၼ်ႈၼိုင်ႈလုၵ်ႈ ၸိုင်ႈမိူင်းၼိုင်ႈမိူင်း ပေႃးဢမ်ႇမီးပၵ်းပိူင် ဢုပ်ႉပိူင်ႇၸိုင် ဝၢၼ်ႈမိူင်းတေသုၵ်ႉယုင်ႈ ဢမ်ႇၵတ်းယဵၼ်။ ႁိူၼ်းၵေႃႈတေဢမ်ႇမူၼ်ႈ ဢမ်ႇၶိုၼ်ႈယႂ်ႇ၊ ၸိုင်ႈမိူင်းၵေႃႈတေဢမ်ႇၶိုၼ်ႈယႂ်ႇၵတ်းယဵၼ်သေ ၽေးၶဵၼ်ၵေႃႈၼမ်ၼၼ်ႉယဝ်ႉ။ ၵွပ်ႈၼႆလႄႈ ၵၢၼ်ဢုပ်ႉပိူင်ႇဢၼ်ဝႃႈၼၼ်ႉ လမ်ႇလွင်ႈတႄႉတႄႉ။ ၵၢၼ်ဢုပ်ႉပိူင်ႇၼႆႉ မီးယူႇသီႇပိူင်။ ၼိုင်ႈ ဢုပ်ႉပိူင်ႇၸွမ်းၾိင်ႈထုင်းၵဝ်ႇၵႄႇ။ သွင် ဢုပ်ႉပိူင်ႇၸွမ်းပၵ်းပိူင်ၸိုင်ႈမိူင်း။ သၢမ် ဢုပ်ႉပိူင်ႇၸွမ်းၶေႃႈႁၢမ်ႈတၢပ်ႈဢိူင်ႇဝၢၼ်ႈ။ သီႇ ဢုပ်ႉပိူင်ႇၸွမ်းၶေႃႈၸီႉသင်ႇ။ ဢိင်ၼိူဝ်ပိူင်ဢုပ်ႉပိူင်ႇဢၼ်မီးဝႆႉလႄႈ ဢၼ်ႁဵတ်းဢွၵ်ႇမႃးၼႆႉ ႁႂ်ႈလႆႈလဵပ်ႈႁဵၼ်းႁူႉသေ ႁဵတ်းသၢင်ႈ ယူႇသဝ်းၸွမ်းပၵ်းပိူင်ၵူႈၵေႃႉၵွၼ်ႇ ဝၢၼ်ႈဢိူင်ႇမိူင်းႁဝ်း ၸင်ႇတေၸၢင်ႈၶိုၼ်ႈယႂ်ႇၵတ်းယဵၼ်ယဝ်ႉ။ ၵႂၢမ်းသင်ႇ ၸွမ်သိုၵ်းယွတ်ႈသိုၵ်း ႁူဝ်ပေႃႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး။ သိုပ်ႇသေၼႆႉၵေႃႈ တွၼ်ႈ 1 သၢင်ႈလၵ်းၶွင်ႇသီႇၶႃႈ။ ၵၢၼ်ၼိုင်ႈ ထွတ်ႈမျၢတ်ႈသီႇယိူင်ႈ။ သၢင်ႈလၵ်းၶွင်ႇသီႇႁဝ်း ပဵၼ်ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ ထွတ်ႈမျၢတ်ႈသီႇယိူင်ႈ ၸွမ်းသၽႃႇဝပိူင်ပဵၼ်ၼႆႉ ပေႃးမီးၶိူဝ်းၵေႃႈ တၵ်းလႆႈမီးသၢင်ႈလၵ်း ၸင်ႇၸၢင်ႈၶိုၼ်ႈယႂ်ႇသုင်လႆႈ။ ၵူၼ်းႁဝ်းၼႆႉၵေႃႈ ပေႃးဢမ်ႇမီးသၢင်ႈလၵ်းၼႆၸိုင် တေဢမ်ႇၸၢင်ႈၶိုၼ်ႈယႂ်ႇမႂ်ႇသုင်ၵတ်းယဵၼ်လႆႈ။ ၵွပ်ႈၼႆလႄႈ သၢင်ႈလၵ်းလူင်ႁဝ်းၼႆႉ ပဵၼ်ထွတ်ႈမျၢတ်ႈသီႇယိူင်ႈ။ ထွတ်ႈမျၢတ်ႈသီႇယိူင်ႈႁဝ်းၼႆႉပဵၼ် ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ ၵႂၢမ်းလၢတ်ႈလိၵ်ႈလၢႆးၾိင်ႈငႄႈ၊ သီႇ သႃႇသၼႃႇ တီႈယုမ်ႇယမ်ၵိူဝ်းလီၶွင်ၽႂ်မၼ်း။ သီႇယိူင်ႈၼႆႉ ပဵၼ်တီႈၸိူဝ်ႉၸၢတ်ႈၵူႈၶိူဝ်းၶိူဝ်း ယုမ်ႇယမ်သေပူၵ်းပွင် ၸင်ႇတေၶိုၼ်ႈယႂ်ႇမႂ်ႇသုင်ယူႇယဝ်ႉ။ ၵွပ်ႈၼႆလႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၵေႃႈ ၸင်ႇလႆႈယုၵ်ႉယွင်ႈဢဝ်ထွတ်ႈမျၢတ်ႈသီႇယိူင်ႈၼႆႉ ပဵၼ်တီႈယႂ်ႇသုင်သုတ်းသေ လၢတ်ႈသင် ႁဵတ်းသင်ၵေႃႈ ယိူင်းဢၢၼ်းႁႂ်ႈၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်း ၶိုၼ်ႈယႂ်ႇမႂ်ႇသုင်ၼၼ်ႉၵူၺ်းယူႇယဝ်ႉ။ ၵမ်းၼႆႉၵေႃႈ သိုပ်ႇမႃးထႅင်ႈတွၼ်ႈ 2 ၶႃႈ။ ၵၢၼ်မိူင်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ။ ၵၢၼ်သွင် ၶေႃႈယုမ်ႇယမ်တုင်းႁပ်ႉ။ ၼိုင်ႈ ဝၢၼ်ႈမိူင်းၸိုင်ႈတႆးႁဝ်းၼႆႉ ပေႃးဢမ်ႇမီးသုၼ်ႇတႅပ်းတတ်းႁင်းၶေႃသေ ၽွင်းငမ်းၼႆၸိုင် တေဢမ်ႇၸၢင်ႈပူၵ်းပွင်ႁႂ်ႈၸိူဝ်ႉၸၢတ်ႈဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင်လႆႈၼၼ်ႉၵူၺ်းဢမ်ႇၵႃး တေၸၢင်ႈၸူမ်ႁၢႆဢမ်ႇႁၢင်ႉ။ သွင် ၵၢၼ်ပၢႆးမိူင်းၼႂ်းလုမ်ႈၾႃႉလႄႈသင် ဢႃႇသျႃႉလႄႈသင် မိူင်းမၢၼ်ႈမိူင်းတႆးလႄႈသင် လႅၵ်ႈလၢႆႈမႃးၼင်ႇႁိုဝ်ၵေႃႈယဝ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်း တေၸုၵ်းၼိူဝ်သဵၼ်ႈတၢင်းၸိူဝ်ႉၸၢတ်ႈဝၢၼ်ႈမိူင်းၼႆႉသေ ႁဵတ်းသၢင်ႈႁႂ်ႈၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ တီႈယုမ်ႇယမ်ႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင်ၽဵင်ႇပဵင်းပိူၼ်ႈ။ သၢမ် တွၼ်ႈတႃႇႁႂ်ႈၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်း တေပူၼ်ႉၸၢတ်ႈပၢၼ်တုၵ်ႉၶၶီႈၶႃႈပိူၼ်ႈၼၼ်ႉသေ ႁႂ်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ယုမ်ႇယမ်တုင်းႁပ်ႉဢဝ် ပေႃႇလသီႇလၵ်းၼမ်းႁူၵ်းၶေႃႈ တီႈတမ်းဝၢင်းဝႆႉ။ သီႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၼႆႉ ယုမ်ႇယမ်တုင်းႁပ်ႉဢဝ် လၢႆးႁူမ်ႈႁွမ်းၵၼ် ဢွၼ်ႁူဝ်ႁဵတ်းသၢင်ႈၵႂႃႇ။ ႁႃႈ သင်ဝႃႈဢဝ်ၵၢၼ်ပၢႆးမိူင်းၵႄႈလိတ်ႈပၼ်ႁႃၵၢၼ်မိူင်း ဢမ်ႇလႆႈၸိုင် တၵ်းတေၸႂ်ႉဢဵၼ်ႁႅင်းသိုၵ်းသေ တိုၵ်းဢဝ်သုၼ်ႇလႆႈသုၼ်ႇပဵၼ် ၸိူဝ်ႉၸၢတ်ႈဝၢၼ်ႈမိူင်းၸိုင်ႈတႆး။ ဢေႃႈၶႃႈ ပုၼ်ႈတႃႇၼႂ်းငဝ်းႁၢင်ႈသဵင်ဢၼ်ၼႆႉတႄႉၵေႃႈ ၶႃႈႁဝ်းတေဢၢၼ်ႇၼႄ သွင်ၵၢၼ်သွင်တွၼ်ႈၼႆႉၵွၼ်ႇၶႃႈၼေႃႈ။